တူဝ်ၼပ်ႉ ၶႃႈ တေႃႇၶႃႈ တူဝ်ၼပ်ႉ 32 ဢမ်ႇၼၼ်ၵေႃႈ 23။ တူဝ်ၼပ်ႉ 32 ပဵၼ်တူဝ်ၼပ်ႉဢၼ် ၽႂ်လႂ်ၸႂ်ႉၵေႃႈ ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းလႅတ်းလွင်ႈႁႃငိုၼ်း ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းမီးဢၸုၼ်းလီ ပဵၼ်ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ လွင်ႈၽၢႆႇႁႃငိုၼ်း လႄႈ လွင်ႈတူဝ်ႁတ်းႁၢၼ် ၸႂ်ႁတ်းႁၢၼ် ထၢတ်ႈၸႂ်ၵႅၼ်ႇၶႅင် ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ယဵၼ်ၸႂ်ယၢဝ်း ပဵၼ်ၵူၼ်းဢၼ် ပိၼ်ႈၽူၼ်ငဝ်းလၢႆး ပိၼ်ႈဢဝ်ၼႃႈမိုဝ်းပဵၼ်လင်မိုဝ်း လႆႈတႃႇသေႇ ပဵၼ်ၵူၼ်းလၵ်းလႅမ် လိုၵ်ႉလမ်ႇၵမ်ႇၽီႇတႄႉတႄႉ ပဵၼ်ၵူၼ်းဢၼ်လၢတ်ႈသိုဝ်ႈႁဵတ်းသိုဝ်ႈ ႁဵတ်းသင်ၵေႃႈဢွင်ႇၵူႈမဵဝ်း ၵၢၼ်ငၢၼ်းဢွင်ႇမၢၼ် ပဵၼ်ၵူၼ်းဢၼ်မေႃဝၢင်းၽႅၼ် မေႃပူၵ်းပွင် ပဵၼ်ၵူၼ်းဢၼ်မီးတၢင်းဝူၼ်ႉ တွၼ်ႈတႃႇပၢႆးၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းဢၼ်ၸူၵ်ႈလီလၢပ်ႈလီ ယိပ်းသင်ၵေႃႈပဵၼ်ငိုၼ်းပဵၼ်ၶမ်း ပဵၼ်ၵူၼ်းဢၼ်ႁဵတ်းသင်ၵေႃႈလႆႈတၢင်းဢွင်ႇမၢၼ်ၵူႈမဵဝ်း ဢွင်ႇၵူႈမဵဝ်း မၢၼ်ၵူႈမဵဝ်း ပဵၼ်ၵူၼ်းဢၼ်မီးလွင်ႈၶတ်းၸႂ် လႄႈ ပဵၼ်ၵူၼ်းဢၼ်ၵႆႉ တၢင်းၵႆႉ တၢင်းၶတ်းၸႂ် သႂ်ႇႁႅင်း လႄႈ တၢင်းမုင်ႈမွင်းၶဝ် တၢင်းယိူင်းဢၢၼ်းၶဝ် မီးၵူၼ်းၸွႆႈထႅမ် မီးၵူၼ်းၸွႆႈထႅမ် ၵမ်ႉထႅမ် မီးၵူၼ်းပၼ်ႁႅင်း ႁဵတ်းသင်ၵေႃႈဢွင်ႇငၢႆႈၶႃႈ။ ပဵၼ်ၵူၼ်းမီးမဵတ်ႉတႃႇလီ ၵူၼ်းႁၵ်ႉၵူၼ်းႁူမ်ၼမ် ၵူၼ်းႁၵ်ႉႁူမ်ၸူမ်းတွၼ်ႈၼမ် ပဵၼ်တူဝ်ၼပ်ႉလီၶႃႈ။ တူဝ်ၼပ်ႉ 32 23 ပဵၼ်ၵူၼ်းဢၼ်ၸႂ်ႉတူဝ်ၼပ်ႉၸိူင်ႉၼႆၼႆႉ ပုၼ်ႈတႃႇ ၼၢင်းသပ်းမီး မၢင်းသႃး ၵူၼ်းႁွင်ႉၵႂၢမ်း ဢမ်ႇၼၼ်ၵေႃႈ မၢဝ်ႇသၢဝ် မႄႈႁၢင်ႉၼုမ်ႇ မႄႈမၢႆႈၼုမ်ႇ မႄႈႁၢင်ႉၼုမ်ႇ မႄႈမၢႆႈၼုမ်ႇ ပေႃႈႁၢင်ႉၼုမ်ႇ ပေႃႈမၢႆႈၼုမ်ႇ ၵူၼ်းၼုမ်ႇမၢဝ်ႇသၢဝ် ၸိူဝ်းဢၼ်တိုၵ်ႉၶႂ်ႈလႆႈၽူဝ် ၶႂ်ႈလႆႈမေး ၶႂ်ႈလူဝ်ႇမဵတ်ႉတႃႇႁႅင်းႁႅင်း ဢၸုၼ်းႁႅင်းႁႅင်း မဵတ်ႉတႃႇလီလီ ၸိူဝ်းၼၼ်ႉ မဵတ်ႉတႃႇႁႅင်း မဵတ်ႉတႃႇလီ ၸိူဝ်းၼႆႉ ၸႂ်ႉတူဝ်ၼပ်ႉ 32 ၶႃႈ။ 32 ပဵၼ်တူဝ်ၼပ်ႉဢၼ်မီးမဵတ်ႉတႃႇလီ လႄႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ပဵၼ်ၵူၼ်းလီႁၵ်ႉ ၶႅမ်ႉယူႇၶႃႈ။ မႂ်ႇသုင်ၶႃႈ။